จากสำนักงานประชาสัมพันธ์ที่ 3 กรมประชาสัมพันธ์ เจ้ ၶေႃႈၼႆႉလဵဝ်လဵဝ် တၢင်းၸင်ႇဝတ်ႉပိူၼ်ႈမီးပၵၢတ်ႇတိူၼ်ၵူၼ်းထဝ်ႈၵပ်းၵူၼ်းတီႈမီးရူၵ်ႈပရၸမ်တူဝ် ပႆႇႁႂ်ႈဢွၵ်ႇၸၢၵ်ႇဝၢၼ်ႈ ၽေႃႉၾုၼ်ႇ PM 2.5 ၵိူၼ်ၵဵၼ်မၢတ်ႈတထၢၼ် ၵိူပ်ႈ 300 လႄႈၼႃႇၸေႈ။ ၼႆပေႃးလႃႇ ႁိုဝ် သုတ်းသုတ်းလႄႈၼႆႉ လႅင်ၽိူၵ်ႇလႄႈ ထိုင်ဝႃႈၵႃႈႁူႉသိုၵ်းပႆႇလီမႃးလၢႆဝၼ်း ယႃႇၸၢမ်းၵႂႃႇပႃးၸၢမ်း ယႃႇဢႆၵႂႃႇပႃးဢႆ ႁိုတ်ႉ ဢူဝ်း ဢူဝ်း ၽႂ်မႃးၸႃမႃးဢႆယၢင်ႇၼႆႉၼႆႉ လႄႈၵေႃႈၼၼ်ႉ သၢဝ်သၢဝ် ယင်းပႆႇသႂ်ႇၼႃႈၵၢၵ်ႇၼႆႉ ၾုၼ်ႇၼၵ်းၼေႃႈ ၸူင်ႈၼႆႉၼႃႇ။ ႁိူၺ်း ၵႅၼ်ႇၶႂၼ်ၼႃႇၵႅဝ်ႈ ၽေႃႈလႄႈၵၼ်ၼႆႉ ၾုၼ်ႇၶႂၼ်တဵမ်ဝၢၼ်ႈတဵမ်မိူင်း ၼၵ်းၶၼၢတ်ႈၸူင်ႈၼႆႉ။ တႄႉပိူၼ်ႈမွၵ်ႇဝႃႈ မၢင်တိူဝ်ႈၵေႃႈ ပႆႇၸႂ်ႈၵူၼ်းထႆးၽဝ်ၼႃႇ တႄႉဢၢတ်ႈၸပဵၼ်ၾုၼ်ႇၶၢမ်ႈလႅၼ် ၶႂၼ်ၾႆးၸၢၵ်ႇပရထဵတ်ႈၽိူၼ်ႇဝၢၼ်ႈ ၶဝ်ပႆႇလႆႈမီးမၢတ်ႈတၵၢၼ်မိူၼ်ဝၢၼ်ႈႁဝ်းၼႃႇၵႃႈ။ ဢဝ်ဢီႈပေႃး ပႃးၵၼ်ယၢႆႉၽႅၼ်ႇလိၼ်ပႆၵႆၵႆ ၸၢၵ်ႇပရထဵတ်ႈမူႇၼႆႉၼႆႉ။ ၼႆႉ လႆႈယၢင်ႇဢၼ်ၵေႃႈလီၵႃႈၵႅဝ်ႈ ၶၼႃႇတီႈရတ်ႉထပၢၼ်းၵမ်လင်ႁႃမၢတ်ႈတၵၢၼ်ၵပ်းပရထဵတ်ႈၽိူၼ်ႇဝၢၼ်ႈ မူႇႁဝ်းၵေႃႈတွင်ႈမီးမၢတ်ႈတၵၢၼ်ၼႂ်းၵၢၼ်ပွင်ၵၼ်တူဝ်ၵဝ်ႇ ၶိုဝ်း ပတိပတ်ႉတၢမ်းၶမ်းၼႄႉၼမ်းၶွင်ၽႅတ်ႈ ပိူၼ်ႈဝႃႈ ႁႂ်ႈလိၵ်ႇလဵင်ႉၵၢၼ်ထမ်းၵိတ်ႉၸၵမ်ႇၼွၵ်ႈဝၢၼ်ႈ ႁႂ်ႈယူႇတႄႇၼႂ်းဝၢၼ်ႈ တီႈပိတ်းပရတူၼႃႈတၢင်ႇႁႂ်ႈမိတ်ႈၶျိတ်ႉ ႁိုဝ် သူမ်သႂ်ႇၼႃႈၵၢၵ်ႇၵၼ်ၾုၼ်ႇ ဢၼ်ယၢင်ႇပရမၢၼ်းၼႆႉၵေႃႈ ၸႂ်ႉၸွႆႈလႆႈၼႂ်းရတပ်ႉၼိုင်ႈၼႃႇ။ ထႃႈၸႃႉဢၼ် ဝၼ်းၼႆႉႁဝ်းယႅၵ်ႈယၢႆႉၵၼ်ၵွၼ်ႇပေႃး ပႆဢူႈၵၼ်ၼႂ်းလၢႆးဢဝ် ဢႃႇၵၢတ်ႇလီလီ ၵွႆႈမႃးမဝ်းၵၼ်မႂ်ႇ။ ပႄႉ ဢၢႆႈၵႅဝ်ႈ ပိၵ်ႉဝၢၼ်ႈၽႂ်ဝၢၼ်ႈမၼ်း။ เตรียมให้พร้อม ซ้อมให้ดี รู้วิธีป้องกันภัย ปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ค่ะ မိူဝ်ႈႁဝ်းပႆႇမီးငိုၼ်းတႄႉ ၼႂ်းၶူင်းၵၢၼ်လူင်ၼႆႉ ႁဝ်းဢမ်ႇၵူဝ်တၢႆ။ ၽိူဝ်ႇႁဝ်းမီးငိုၼ်းၼမ်ၼမ်မႃးၼႆ သမ်ႉၵူဝ်တၢႆၶႃႈဝႃႈ။ မိူဝ်ႈပႆႇမီးငိုၼ်းတႄႉ ၵိၼ်ၸိူင်ႉႁိုဝ်ၵေႃႈဝၢၼ် ၼွၼ်းၸိူင်ႉႁိုဝ်ၵေႃႈလပ်း။ ၵူၺ်းၵႃႈ ၽိူဝ်ႇႁဝ်းမီးငိုၼ်းၶမ်းၼမ်မႃး ၼွၼ်းၵေႃႈဢမ်ႇႁတ်းလပ်းလီလီ။ ၼွၵ်ႈႁိူၼ်းၼႂ်းႁိူၼ်း ၶတ်းၵၢၵ်ႇၸေႃး ႁူၺ်ႇယႂ်ႇႁူၺ်ႇလူင် လဵင်ႉပႃးမႃ မေႃႁဝ်ႇငုၵ်ႉငုၵ်ႉၵူင်သေ တၢင်ႇလုၵ်ႈလဵင်ႉဝႆႉၼမ်ၼမ် ႁဵတ်းၼၼ်ယူႇၵေႃႈ ၸႂ်ယင်းပႆႇၶႂ်ႈၼိမ်။ ယႄႈမီးငိုၼ်းၼမ် ယႄႈလႆႈမႆႈၸႂ်ၼမ် ပေႃးဢမ်ႇသၢင်ႇထုၵ်ႇၼႆ ယွၼ်ႉၵွပ်ႈငိုၼ်းၶမ်းသေ ပိူၼ်ႈၸၢင်ႈမႃးလၵ်ႉမႃးၸူၼ် ပေႃးဢမ်ႇသၢင်ႇထုၵ်ႇၼႆ ဢသၢၵ်ႈမၼ်း ၸၢင်ႈလူႉသုမ်းၸွမ်းယူႇ။ ဢသၢၵ်ႈမၼ်း ၸၢင်ႈလူႉသုမ်းၸွမ်းယူႇ။ ဢမ်ႇၸႂ်ႈၶႃႈႁိုဝ်။ ငိုၼ်းၶမ်းၼႆႉ မိူဝ်ႈပႆႇမီးၵေႃႈ လႆႈတုၵ်ႉၶ မီးမႃးယဝ်ႉၵေႃႈ လႆႈတုၵ်ႉၶၸွမ်းမၼ်းလႄႈ ဢမ်ႇၸႂ်ႈရတၼႃႇ ဢၼ်ၸႅတ်ႈၸၢင်ႇ ရတၼႃႇ ဢၼ်ၸႅတ်ႈၸၢင်ႇ ဢၼ်ၸၢင်ႈလႆႈ ပိုင်ႈဢိင်သေ ပၼ်တၢင်းသိူဝ်းယဵၼ်ၼႆႉ ပဵၼ်ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ သၢမ်ၸဝ်ႈ ၼၼ်ႉၵူၺ်းၶႃႈယဝ်ႉ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇသဵင်တႆးႁဝ်းၶဝ်တင်းသဵင်ႈၶႃႈဢေႃႈ။ ႁဝ်းၶႃႈမႃးႁူပ်ႉမႃးထူပ်းၵၼ်တၢင်းႁူင်းပွႆႇသဵင် သဝထ ဝဵင်းၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ႁပ်ႉထွမ်ႇလႆႈတၢင်းဢွမ်လူမ်း AM 1476 ၵီႇလူဝ်ႇႁၢတ်ႉ ထွမ်ႇလႆႈတၢင်း ၾဵတ်ႉသ်ပုၵ်ႉလၢႆႉ သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ ဢႅပ်ႉပလီႇၶေးသျိၼ်းတၢင်း သဝထ ၵဵင်းမႂ်ႇ region3.prd.go.th/chiangmai/ ဢမ်ႇၼၼ် ၵပ်းသိုပ်ႇတွင်ႈထၢမ်ၵၼ်ၶဝ်ႈမႃးလႆႈတီႈ 053 276 007 053 276 007 ၶႃႈ။ ႁူမ်ၸူမ်းႁပ်ႉတွၼ်ႈၵူႈၵေႃႉၵူႈၵူၼ်းၶႃႈ။ ၶႃႈၽူႈပိုၼ်ၽၢဝ်ႇလႄႈၽူႈၸတ်းလၢႆးၵၢၼ် မေႃၶၢဝ်ၼူၼ်းၶႃႈ သုၽႃဝၼ်း ၶျိူဝ်းသႃလဝိၼ်း ယူႇပဵၼ်ဢူၺ်းၵေႃႉဢူၺ်းသေႇ ပေႃႈမႄႈပီႈၼွင်ႉၶဝ်ၶႃႈ။ ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်းမၼ်းသေလႄႈ ဢုပ်ႇဢူဝ်းတေႃႇတႆႇၶႄႇၼႄ ၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ် ဢဝ်မႃးတေပဵၼ်ပိုၼ်ႉႁူႉတၢင်းႁၼ် ဢဝ်မႃးတေပဵၼ်လွင်ႈၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ၸဵမ်ၸိူဝ်းၼႆႉ ၶႂ်ႈၸႂ်ဢဝ်မႃးၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ်ယူႇၶႃႈဢေႃႈ။ ယင်းၽွင်းတေႃႈလဵဝ် ဢွၼ်ၵၼ်လိုဝ်ႈႁိူဝ်းလိုဝ်ႈၸႂ်ၵၼ်ၵွၼ်ႇၶႃႈ။ မၼ်းလုၵ်ႉတီႈလႂ်ၽႅဝ်မႃးတီႈၼႆႈ မၼ်းလုၵ်ႉတီႈလႂ်ၽႅဝ်မႃး ၵေႃႈမႃးမႂ်ႇ ၵေႃႈမႃးမႂ်ႇ မိူဝ်ႈဢၼ်ၶိူဝ်းႁဝ်းလႆႈတူၵ်းၽၢၼ် လႆႈတူၵ်းတႅၼ်း ဢွၼ်ႁူဝ်ႁဝ်းၵႂႃႇလႄႈ သွႆႈထႅမ်ႁဝ်းၵႂႃႇလႄႈ ပုၵ်းလႄႈႁႂ်ႈတူင်ႉႁႂ်ႈတိုၼ်ႇ တူဝ်မိူင်းလွႆ ၵႂၢမ်းမႂ်းၵေႃႈတၢၼ်ႇသဵင်ယိုဝ်းၵွင်ယဝ်ႉ ၼမ်ႉမႂ်းၵေႃႈမိူၼ်ၼင်ႇၾႆး ၵေႃႈမႃးမႂ်ႇ ၵေႃႈမႃးမႂ်ႇ ၵွပ်ႈၼႆၵူၼ်းၽိတ်းလႆႈယိၼ်းၵူဝ် လႆႈယိၼ်းသၼ်ႇ ဢွၼ်ႁူဝ်ႁဝ်းၵႂႃႇလႄႈ သွႆႈထႅမ်ႁဝ်းၵႂႃႇလႄႈ ဝၼ်းၼိုင်ႈတေလႆႈလႅင်းပၢင်ႇ တူဝ်မိူင်းလွႆ တႃႇၵုမ်ႇတူၺ်းဝၢႆႇပၵ်းတၢင်းၼႆႉ တႃႇၵုမ်ႇတူၺ်းဝၢႆႇပၵ်းတၢင်းပုၼ်ႉ ၵေႃႈမႃးမႂ်ႇဢူၺ်း မႂ်းသင်ၽႂ် မႂ်းသဵတ်ႈယၢပ်ႇၸႂ်သင် လၵ်းၵႂၢမ်းၼႄႇ သီႇမိုဝ်းၼႄႇ ပေႇၶီႇၵွပ်ႈႁဝ်းမီးပလၢင်ႇ ၵေႃႈမႃးမႂ်ႇ ဢွၼ်ႁူဝ်ႁဝ်းၵႂႃႇလႄႈ သွႆႈထႅမ်ႁဝ်းၵႂႃႇလႄႈ ဝၼ်းၼိုင်ႈတေလႆႈသဝ်ၶေႃ တူဝ်မိူင်းလွႆ။ ၵႂၢမ်းမႂ်းၵေႃႈတၢၼ်ႇသဵင်ယိုဝ်းၵွင်ယဝ်ႉ ၼမ်ႉမႂ်းၵေႃႈမိူၼ်ၼင်ႇၾႆး ၵေႃႈမႃးမႂ်ႇ ၵေႃႈမႃးမႂ်ႇ ၵွပ်ႈၼႆၵူၼ်းၽိတ်းလႆႈယိၼ်းၵူဝ် လႆႈယိၼ်းသၼ်ႇ ဢွၼ်ႁူဝ်ႁဝ်းၵႂႃႇလႄႈ သွႆႈထႅမ်ႁဝ်းၵႂႃႇလႄႈ ဝၼ်းၼိုင်ႈတေလႆႈလႅင်းပၢင်ႇ တူဝ်မိူင်းလွႆ တႃႇၵုမ်ႇတူၺ်းဝၢႆႇပၵ်းတၢင်းၼႆႉ တႃႇၵုမ်ႇတူၺ်းဝၢႆႇပၵ်းတၢင်းပုၼ်ႉ ၵေႃႈမႃးမႂ်ႇဢူၺ်း မႂ်းသင်ၽႂ် မႂ်းသဵတ်ႈယၢပ်ႇၸႂ်သင် လၵ်းၵႂၢမ်းၼႄႇ သီႇမိုဝ်းၼႄႇ ပေႇၶီႇၵွပ်ႈႁဝ်းမီးပလၢင်ႇ ၵေႃႈမႃးမႂ်ႇ ဢွၼ်ႁူဝ်ႁဝ်းၵႂႃႇလႄႈ သွႆႈထႅမ်ႁဝ်းၵႂႃႇလႄႈ ဝၼ်းၼိုင်ႈတေလႆႈပူတ်းပွႆႇ တူဝ်မိူင်းလွႆ ဝၼ်းၼိုင်ႈတေလႆႈၵတ်းယဵၼ် တူဝ်မိူင်းလွႆ ဝၼ်းၼိုင်ႈတေလႆႈၶိုၼ်ႈယႂ်ႇ တူဝ်မိူင်းလွႆ။ ဢပုမ်ႇႁူဝ်ၼႆႉၼႆၶႃႈ လႆႈဢဝ်မႃးၽၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈၼွင်ႉၶဝ်ၼႆၶႃႈၼႃႇ။ ဢၢႆလၵ်းတင်းဢၢႆလႅမ်ၼႆၶႃႈ။ ဢပုမ်ႇဢၢႆလၵ်းတင်းဢၢႆလႅမ် ဢၼ်ဝႃႈၼၼ်ႉ မိူဝ်ႈၵွၼ်ႇၵွၼ်ႇၼၼ်ႉၼႆၶႃႈ ၵႃႈၼႂ်းမိူင်းမိူင်းၼိုင်ႈ မီးၵူၼ်းသွင်ၵေႃႉယူႇ ၵေႃႉဝၢၼ်ႈၵေႃႉၼႃးလႄႈ မႃးၶဝ်ႈၵၢတ်ႇႁင်းၽႂ်ႁင်းမၼ်းယူႇ။ ၵေႃႉၼိုင်ႈၸိုဝ်ႈမၼ်းႁွင်ႉဝႃႈဢၢႆလၵ်း တၢင်ႇၵေႃႉလႆႈၸိုဝ်ႈထႅင်ႈဝႃႈဢၢႆလႅမ်ၼႆဢေႃႈ။ ဢၢႆလၵ်းပႃးဢဝ်မႃးတင်းမိတ်ႈႁႃႈမၢၵ်ႈ ဢၢႆလႅမ်ၵိူဝ်ႁႃႈႁေႃႇ မႃးၼင်ႈၶၢႆယူႇၵေႃႉတီႈၵေႃႉတၢင်းၼၼ်ႉၶႃႈၼႃႇၼေႃႈ။ ဢၢႆလၵ်းထွတ်ႇဢွၵ်ႇမိတ်ႈလီမၼ်းၼႂ်းၵပ်းသေယဝ်ႉၵေႃႈ ပျႃးၼႄ ၼႄပၼ်ပိူၼ်ႈ။ ဢၢႆလႅမ်ၵေႃႈ လိတ်ႈၵိူဝ်မၼ်းၼၼ်ႉ ဢွၵ်ႇပျႃးဝႆႉၼင်ႇၵဝ်ႇၶႃႈဢေႃႈ။ ပေႃးဝႃႈပိူၼ်ႈၵေႃႉၼိုင်ႈယဝ်ႉၵေႃႉၼိုင်ႈ မႃးထၢမ်သိုဝ်ႉဢဝ်မိတ်ႈမၢၵ်ႈလဵဝ် ၵိူဝ်ယေႇႁေႃႇၵွႆးၸိုင် ၶဝ်သမ်ႉဝႃႈ ဢမ်ႇၶၢႆလႆႈၶႃႈ ဢဝ်လုမ်းသေၵမ်းၶႃႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵၢင်ဝၼ်း ၸၢႆးၵၢတ်ႇသမ်ႉ ပေႃးၸမ်တၵ်းတေဝၢႆးသေတႃႉၵေႃႈ ႁႃၵေႃႉတေၶိုၼ်းမႃးသိုဝ်ႉလုမ်းဢဝ်ၼၼ်ႉ ဢဝ်ၶူဝ်းၶၢႆၶဝ် ဢမ်ႇမီးၽူႈလႂ်သေ ၸဝ်ႈသေပႃးလႄႈ ဢၢႆလၵ်းၸင်ႇသိမ်းဢဝ်မိတ်ႈမၼ်း ဢွၵ်ႇၵႂႃႇႁႃလႅၵ်ႈၵိူဝ်ပိူၼ်ႈ ၵူႈတီႈၵူႈလႅၼ်ဢေႃႈ။ လိုၼ်းၼၼ်ႉ မၼ်းထူပ်းႁၼ်ဢၢႆလႅမ်ၶၢႆၵိူဝ်ယူႇလႄႈ ဢလူဝ်ႇၶဝ်ၵေႃႈ မိူၼ်ၼင်ႇသေယဝ်ႉ ဢဝ်ၶူဝ်းၶၢႆၶဝ် ၵူႈလႅၵ်ႈၵၼ် ပႃးမိူဝ်းၵႂႃႇႁိူၼ်းၽႂ်ႁိူၼ်းမၼ်းယၼ်ႉၼႆၶႃႈ။ မိူဝ်ႈဢၼ်ၽႅဝ်ႁွတ်ႈႁိူၼ်းယဝ်ႉၸိုင် ဢၢႆလၵ်းၵေႃႈ လိတ်ႈတူၺ်းႁေႃႇၵိူဝ်မၼ်းၵူႈႁေႃႇ မၼ်းလႆႈႁၼ်ၵိူဝ်ဢၼ်လီ ပႃးႁေႃႇလဵဝ်ၵွႆးလႄႈ တၢင်ႇႁေႃႇၸိူဝ်းၼၼ်ႉသမ်ႉ ပဵၼ်သၢႆးၵူၺ်းၵူၺ်းဢေႃႈၼႆ မၼ်းၸင်ႇဢွၵ်ႇသူပ်းဝႃႈ ၵဝ်ထၢင်ႇတူဝ်ၵဝ်လၵ်းသေပိူၼ်ႈ ပိူၼ်ႈသမ်ႉလၵ်းသေၵဝ်ယဝ်ႉလူးၼႆ ၼႆဝႃႈၸိူင်ႉၼႆလူင်ၶႃႈ။ ၵၢတ်ႇတေမႃး ၵဝ်တၵ်းၸွမ်းႁႃဢၢႆၸဝ်ႈၵိူဝ်ၼႆႉလူးၵွၼ်ႇ ဝႃႈၼင်ႇၼႆၶႃႈယဝ်ႉ။ ဢၢႆလႅမ်ၵေႃႈ မိူဝ်းထွတ်ႇတူၺ်းမိတ်ႈမၼ်း မၢၵ်ႈၼိုင်ႈယဝ်ႉမၢၵ်ႈၼိုင်ႈလႄႈ လႆႈႁၼ်မိတ်ႈလီပႃးမႃး မၢၵ်ႈလဵဝ်ၼၼ်ႉၵူၺ်း လိူဝ်သေၼၼ်ႉ ပဵၼ်မႆႉၵူၺ်းၵူၺ်းၶႃႈဢေႃႈ။ မၼ်းၵေႃႈၶႆႈၸႂ်ၸိူင်ႉၼင်ႇဢၢႆလၵ်းယဝ်ႉ ၸင်ႇထိုင်ၼင်ႇၵၢတ်ႇ ဝၼ်းၵၢတ်ႇမႃး ၶဝ်ၶိုၼ်းထူပ်းၵၼ်ၼႃႇ ၵႃႈၼႂ်းၵၢတ်ႇလႄႈ ဢုပ်ႇၵၼ်လၢတ်ႈၵၼ်ဝႃႈ ပီႈၵျွင်းဢိူၺ်း ႁဝ်းသွင်ၵေႃႉၼႆႉ ဢၵျၢမ်ႇၵေႃႈမိူၼ်ၵၼ် ၺၢၼ်ႇၵေႃႈမိူၼ်ၵၼ် ဢဝ်ၼႆႉၵႂႃႇၼႃႈ ႁဝ်းဢဝ်ၵၼ်ဝႃႈ ပႃးၵၼ်ပဵၼ် ႁဵတ်းၵေႃႉႁဵတ်းသႄႈလူၺ်ႈၵၼ်သေလႄႈ ၵႂႃႇႁႃ ၵႂႃႇၵႃႉၵႂႃႇၶၢႆၸွမ်းၵၼ် တေလီယူႇၼေႃႈ ဝႃႈၸိူင်ႉၼင်ႇၼႆသေ သွင်ပႃႈသွင်ၽၢႆႇၵေႃႈ သၽေႃးၽွမ်ႉၵၼ်သေ ဢဝ်ပႅၵ်ႉသၢၼ်ၵေႃႉငႃးမူး ၵႂႃႇသိုဝ်ႉသေမၢၵ်ႈၼိုင်ႈ လႆႈပၼ်ၵႅပ်ႈၼိုင်ႈဢေႃႈ ၼႆဝႆႉသေၼၼ်ႉ ၶဝ်ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇယူႇယဝ်ႉၶႃႈ။ ဢမ်ႇႁိုင်ဢမ်ႇၼၢၼ်း ဢၢႆလၵ်း ဢိၵ်ႇတင်းဢၢႆလႅမ် ႁွတ်ႈၽႅဝ်ၵႂႃႇ ၵႃႈတီႈမိူင်းၼိုင်ႈလႄႈမိူင်းၼိုင်ႈ ၵႂႃႇထူပ်းႁၼ်ပူႇသထေးလူင်ၵေႃႉၼိုင်ႈၶႃႈ။ ၶဝ်ၵႂႃႇၸူးပူႇသထေးၼၼ်ႉသေ လၢတ်ႈဝႃႈ လုင်းသထေးၶႃႈဢိူၺ်း ၵႃႈၼႂ်းမိူင်းၼႆႉ ႁဝ်းၶႃႈဢမ်ႇမိုတ်ႈၵိုဝ်းႁူႉၸၵ်းၽႂ်လႆႈၶႃႈ။ ပိူဝ်ႈဢၼ်ႁဝ်းၶႃႈပႃးမႃးသဵမ်ၶုတ်းၶမ်းလႄႈ ၵူဝ်ပိူၼ်ႈလႆႈႁိမ်ႁုင် ၸူၼ်ႁဝ်းၶႃႈၼၼ်ႉ ၶႅၼ်းတေႃႈ မုၼ်ႁူမ်ႇပၼ်တီႈယူႇတီႈၼွၼ်းႁဝ်းၶႃႈသေၵမ်း သေၶိုၼ်းၶိုၼ်းၶႃႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ သထေးလူင်ၵေႃႈ ၶိုၼ်းလၢတ်ႈဝႃႈ ပေႃးပဵၼ်ၼင်ႇၵႂၢမ်းသူၸဝ်ႈလၢတ်ႈၼႆႉ ၸႂ်ႈတႄႉၸိုင် လီယဝ်ႉ သူလႆႈဢၶႂၢင်ႉၼွၼ်းယဝ်ႉ သဵမ်သူၼၼ်ႉၵေႃႈ သူတၵ်းလႆႈၶၢႆပၼ်ၵဝ် ဝႃႈၸိူင်ႉၼင်ႇၼႆ။ ၶဝ်ယိၼ်းၸူမ်းၼႃႇသေယဝ်ႉ ႁဵတ်းၶႅၵ်ႇပူႇသထေးၼၼ်ႉ ပေႃးဝႃႈထိုင်ၶိင်ႇတဵင်ႈၶိုၼ်း မႅၼ်ႈၽွင်းပိူၼ်ႈတိုၵ်ႉၼွၼ်းလပ်းၼွၼ်းယဵၼ်ယူႇၼၼ်ႉ ၶဝ်သွင်ၵေႃႉၸူဝ်းၵၼ်လူင်းၵႂႃႇတႃႈလၢင်ႈႁိူၼ်းသေ ဢဝ်ၶမ်း ဢၼ်ၶဝ်ပႃးမႃးၵမ်ႈၽွင်ႈ ၽင်ဝႆႉတီႈၼိုင်ႈယဝ်ႉတီႈၼိုင်ႈ။ မိူဝ်ႈဢၼ်ၽႃႉပၢင်ႇမိူင်းလႅင်းမႃးယဝ်ႉၸိုင် ၶဝ်ႁွင်ႉဢဝ်ပူႇသထေးၵႂႃႇလႄႈ ႁႃၶုတ်းၶမ်း ၵႃႈတီႈဢၼ်ၶဝ်တဵတ်ႇတဵတ်ႇလူင်းသိူင်ႇသိမ်းမႅပ်ႇဝႆႉ ၶိင်ႇၵၢင်ၶိုၼ်းၼၼ်ႉၶႃႈၼႃႇ။ ၶုတ်းၵႃႈလႂ်သေဢမ်ႇဝႃႈ ထူပ်းၺႃးမႅၼ်ႈၶမ်းၵႃႈတီႈၼၼ်ႈလႄႈ ပူႇသထေးၵေႃႈ ၵိူဝ်းထၢင်ႇဝႃႈပဵၼ်ဢၼ်ၸိုဝ်ႈဢၼ်ၸႂ်ႈသေယဝ်ႉ ပၼ်ငိုၼ်းၶမ်းၶဝ်ၼမ်ၼမ် သိုဝ်ႉဢဝ်သုင်းသွင်ႇဝႆႉသဵမ်ၶဝ်ၼၼ်ႉယူႇ။ လိူဝ်သေၼၼ်ႉ မၼ်းပၼ်ၶဝ်ၵႂႃႇပႃးမႃႉလီတူဝ်ၼိုင်ႈၶႃႈ။ ဝၢႆးသေဢၢႆလၵ်းတင်းဢၢႆလႅမ်ဢွၵ်ႇမိူဝ်းၵႂႃႇယဝ်ႉၸိုင် လုင်းသထေးလႄႈ ၶုတ်းႁႃၶမ်းၸွတ်ႇၵႂႃႇ ၵႃႈၼႂ်းသူၼ်ၵႃႈၼွၵ်ႈသူၼ်သေၵေႃႈ ဢမ်ႇထူပ်းဢမ်ႇႁၼ်လႃးလႃး။ မိူဝ်ႈၼၼ်ႉမၼ်းၸင်ႇ ယိုၵ်ႉႁူႉလွင်ႈဢၼ်ၶဝ်သွင်ၵေႃႉၵဝ်းလႅၼ်မၼ်းသေလႄႈ ၸႂ်လမ်တေႃးသဢွၵ်ႇ ယိူၼ်ႉဢမ်ႇလႆႈသေယဝ်ႉ ၸၵ်းဢဝ်သဵမ်မၼ်းၼၼ်ႉ ၵမ်ထိပ်ႇၶဝ်ႈယုမ်ႉၵႂႃႇၵမ်းလဵဝ်။ ဢမ်ႇလိူၵ်ႈဢမ်ႇလႄႇၵႂႃႇၼႂ်းၼၼ်ႉ သမ်ႉမီးမႄႈမၢၼ်းလူင်ၵေႃႉၼိုင်ႈ ၼင်ႈလိုဝ်ႈႁိူဝ်ႉယူႇသေလႄႈ သဵမ်ၼၼ်ႉၵႂႃႇတိူဝ်ႉသႂ်ႇၵွၵ်းႁူဝ်မၼ်း ထၢၼ်ႈပေႃးၸွၼ်ႇဝႆႉၶႃႈၼႃႇၼေႃႈ။ မၼ်းၼၢင်းဢမ်ႇၸူးၵႃႈၼိူဝ်ပူႇသထေး ႁႆႈႁွင်ႉပွင်ႉၶၢင်းသေယဝ်ႉၵေႃႈ ၵႂႃႇတိူင်ႇၵႂႃႇလၢတ်ႈ ထဝ်ႈမၢၼ်ႈထဝ်ႈမိူင်း မႃးမႂ်မၼ်းယူႇ။ ၸွမ်းလူၺ်ႈၵႂၢမ်းဢၼ်လေႃးၽႃႉဢမ်ႇပေႃးၵိၼ်ဢၼ်ဝႃႈၼၼ်ႉ လုင်းသထေးၵေႃႈ ယွၼ်ႉလူၺ်ႈၸႂ်လေႃးၽႃႉတူဝ်ၸဝ်ႈၵဝ်ႇလႄႈ သဵမ်ၵေႃႈလႆႈသုမ်း ငိုၼ်းၵေႃႈလႆႈသဵင်ႈယဝ်ႉၶႃႈ။ ထိုင်မႃးဝၼ်းၼိုင်ႈ ဢၢႆႈလၵ်းတင်းဢၢႆႈလႅမ် ပေႃးၵႂႃႇ ၽုတ်းယူႇတီႈႁိူၼ်းသထေးလူင် တၢင်ႇတီႈတၢင်ႇမိူင်းသေယဝ်ႉလႄႈ ဢွၼ်ၵၼ်ၵႂႃႇၵဝ်းၵႂႃႇလၢတ်ႈဝႃႈ ၼႂ်းတွင်ႉမႃႉၶဝ်မီးၶမ်းၼမ်ဝႆႉဢေႃႈ။ ပူႇသထေးၵေႃႈ ၶႂ်ႈႁူႉလွင်ႈတၢင်းဢၼ်ထုၵ်ႇမႅၼ်ႈမၼ်းလႄႈ ၸႂ်ႉၶဝ်ၵိုတ်းလိုဝ်ႈ ၶႄႈၵႃႈ ၶႄႈ ၸႂ်ႉၶဝ်ၵိုတ်းလိုဝ်ႈဝႆႉတီႈႁိူၼ်းၶဝ်ၼၼ်ႉ။ မိူဝ်ႈဢၼ်ပူႇသထေးဢမ်ႇႁၼ်ၼၼ်ႉ ၶဝ်လၵ်ႉလွမ်ၵႂႃႇၸူးၵႃႈတီႈၶွၵ်ႈမႃႉသေယဝ်ႉၵေႃႈ ဢဝ်ၶမ်းၵမ်ႈၽွင်ႈၼဵပ်းသႂ်ႇဝႆႉၼႂ်းၵႃႈ ၼႂ်းၽၢႆလူင်မႃႉၼၼ်ႉသေ ပေႃးဝႃႈမိူင်းလႅင်းမႃးယဝ်ႉၸိုင် ၶဝ်ၵႂႃႇၽဵဝ်ႈဢဝ်မႃး ၽၢႆလူင်မႃႉတင်းသဵင်ႈယဝ်ႉသေ တဝ်ဢွၵ်ႇမႃးပဵၼ်ၶမ်း ပၼ်ၵႃႈတီႈသထေးလူင်ၼၼ်ႉသေ ပူႇသထေးထုၵ်ႇၸႂ်ၵဵၵ်ႈၸႂ်ၼႃႇလႄႈ ဢဝ်သႅင်ၵိုင်ႇမိူင်းသၢမ်လုၵ်ႈ ယွၼ်းလႅၵ်ႈဢဝ်မႃႉၶဝ်။ ၶဝ်သွင်ၵေႃႉၵေႃႈ ႁပ်ႉၶၢမ်ႇတုင်းဢဝ်သႅင်ၼၼ်ႉၶိုၼ်းသေယဝ်ႉၵေႃႈ ဢွၵ်ႇမိူဝ်းၵႂႃႇ ၶၢဝ်းတၢင်းၵႂႃႇထႅင်ႈယဝ်ႉၼႆၶႃႈ။ ပေႃးဝႃႈပူၼ်ႉ 7 ဝၼ်းယဝ်ႉ ၸိုင် ပူႇသထေး ႁၢင်ႈၶိူင်ႈမႃႉမၼ်း ၶီႇလႄႇၼႂ်းဝၢၼ်ႈၼႂ်းဝဵင်း ၸွတ်ႇၵႂႃႇၵူႈတီႈၵူႈလႅၼ်။ ၽၢႆလူင်မႃႉမၼ်း ဢၼ်တူၵ်းဝႆႉၸွမ်းတၢင်းၵေႃႈ မၼ်းၸႂ်ႉၶႃႈၵူၼ်းတင်းလၢႆ ၵဵပ်းသိမ်းဝႆႉ ဢဝ်မိူဝ်းၵႂႃႇတဝ်တူၺ်း ႁႂ်ႈမၼ်းပေႃးလႆႈႁၼ်ၶမ်း ပိူဝ်ႈဢၼ်ၶမ်းဝႃႈဢမ်ႇပႃးသေၶႅၵ်ႇသေဢၼ်ယဝ်ႉလႄႈ မၼ်းၸင်ႇဝႅၼ်ၶီႇမႃႉထႅင်ႈ ၽတ်ႉလႅၼ်ႈပိတ်ႉတူင်ႉၵႂႃႇ မိူဝ်ႈတႂ်ႈမိူဝ်းၼိူဝ်ၼၼ်ႉၶႃႈၼေႃႈ။ ႁဵတ်းႁႂ်ႈၽၢႆလူင်မႃႉမၼ်းၼၼ်ႉ ဢွၵ်ႇႁမ်ႉၼမ်ယဝ်ႉၼႆၶႃႈ။ မၼ်းၵေႃႈ မိုင်ႉၸဵၼ်းၸႃးယူႇ လွင်ႈဢၼ်တၵ်းလႆႈၶမ်းၵူၺ်းလႄႈ ၽတ်ႉမႃႉမၼ်းမႅၼ်ႈယူႇတိၵ်းတိၵ်းၼၼ်ႉ တေႃႇထိုင်ၵႂႃႇ ၽၢတ်ႇတိူဝ်ႉမႅၼ်ႈလုၵ်ႈဢွၼ်ႇၵေႃႉၼိုင်ႈ တၢႆထင်တီႈၼႆယဝ်ႉၶႃႈ။ ပိူၼ်ႈဢွၼ်ၵၼ်မႃးတီႉမတ်ႉဢဝ်မၼ်းသေလႄႈ ဢဝ်ၵႂႃႇသူင်ႇၵႃႈတီႈၶုၼ်လုမ်းတင်းလၢႆ။ မႃႉမၼ်းၵေႃႈ ႁိူဝ်ႉလိူဝ်ၸႂ်ၼႃႇလႄႈ ထိုင်တီႈႁႅင်းပေႃးလႆႈတႅၵ်ႇတၢႆၵႂႃႇပႅတ်ႈယဝ်ႉ။ ၶုၼ်လုမ်းၶဝ်တႅပ်းတတ်း သၢင်းၽိဝ်ႈပၼ်ဝႃႈ လုင်းသထေးဢိူၺ်း ႁဝ်းထွၵ်ႈလူၺ်ႈတၢင်းထဝ်ႈမႂ်း ဢိၵ်ႇတင်းၵႃႈပူၼ်ႉၶိုၼ်းလင်မႃး မႂ်းဢမ်ႇတွၼ်ႉႁဵတ်းဢပျတ်ႈၽိတ်းဢီႈသင်သေလႄႈ သမ်ႉဢမ်ႇတေႃႇလႄႈၼႆၶႃႈ။ လႆႈပဵၼ်ၵႂႃႇၵူၺ်းၵွပ်ႈပိူဝ်ႈၼႆ ဢသၢၵ်ႈတၢၼ်ႇၽူဝ်းလုၵ်ႈဢွၼ်ႇပိူၼ်ႈ မႂ်းဢဝ်ငိုၼ်းသၢမ်ၸွႆႉ မိူဝ်းပုၵ်ႉၸေႃႇၵၼ်ႇတေႃး ယွၼ်းတွင်းပၢၼ်ႇၵႃႈတီႈပေႃႈမႄႈမၼ်းသေ ဝႃႈၸိူင်ႉၼင်ႇၼႆယဝ်ႉၶႃႈ။ သႅင်ဢၼ်ဢၢႆႈလၵ်းဢၢႆႈလႅမ်လႆႈမိူဝ်းၼၼ်ႉၵေႃႈ လႆႈဝူၺ်ႇၵေႃႈ ၵေႃႉၼၼ်ႉသမ်ႉၶႂ်ႈလႆႈၼမ် ဢမ်ႇၸၢင်ႈၽႄမႅင်ႇပၼ်ၵၼ်လႆႈလႄႈ ၶဝ်သၽေႃးတူႇ ႁႂ်ႈပေႃးဢဝ်ပႃးမိူဝ်းၵႂႃႇႁွတ်ႈထိုင်တီႈႁိူၼ်း ၸႂ်ႉၵူၼ်းယႂ်ႇၵူၼ်းလူင်ၼၼ်ႉ ႁႂ်ႈမၼ်းမေႃၸႅၵ်ႇၽႄပၼ်ၶဝ်ၼၼ်ႉၶႃႈၼေႃႈ။ လႄႈဢၼ်ဢၢႆႈလၵ်းယိပ်းမိူဝ်းၵႂႃႇသႅင်ၸိူဝ်းၼၼ်ႉၸိုင် ဢၢႆႈလႅမ်ႁင်းတွင်ႉဢိဝ်ႈတွင်ႉၸဵပ်း ပဵၼ်ဢၼ်ဢမ်ႇဢဝ်သရေႇလႆႈလႄႈ မူၼ်ႉၶဝ်ႈယုမ်ႉၵႂႃႇ ဢၢင်ႈတၵ်းၼင်ႈထိူၼ်ႇဢေႃႈၼႆ။ ဢၢႆႈလၵ်းၵေႃႈ ၸိၵ်းၵူးလႆႈသႅင်ၸိူဝ်းၼၼ်ႉသေ ႁင်းမၼ်းၵူၺ်းလႄႈ မၼ်းၸင်ႇဢွၵ်ႇၵႂႃႇတဵတ်ႇတဵတ်ႇ လႅၼ်ႈပၢႆႈမိူဝ်းသေ ပေႃးဝႃႈဢၢႆႈလႅမ်ဢွၵ်ႇယုမ်ႉမႃးယဝ်ႉၸိုင် ပိူၼ်ႈဢၼ်ဢမ်ႇထူပ်းဢမ်ႇႁၼ်ၵေႃႉသေမၼ်းလႄႈ ငိၼ်းၸႂ်လဵၵ်ႉဝႆႉၼႃႇ ၶႂ်ႈၸွမ်းႁွႆးတိၼ်မၼ်းၼၼ်ႉၵေႃႈ ၵႂႃႇလွႆးလွႆး တေႃႇပေႃးႁွတ်ႈၽႅဝ်တီႈမၼ်းႁၢႆၶဝ်ႈၵႂႃႇၼႂ်းၼွင် ယိူဝ်ႈယႃႈသုမ်ႇဝႆႉၼၼ်ႉယဝ်ႉၼႆ။ ၵႃႈတီႈဢၼ်ဢၢႆႈလၵ်းၶဝ်ႈၵႂႃႇတဵတ်ႇမႅပ်ႇယူႇၼၼ်ႉ ပဵၼ်တီႈဢၼ်ပိူၼ်ႈဝႅတ်ႉဝႆႉၵႂၢႆးတူဝ်ၼိုင်ႈလႄႈ ႁွႆႈတင်းတၢင်းႁွၵ်ႇသေဢေႃႈ။ ဢၢႆႈလႅမ်ၶဝ်ႈၵႂႃႇလွႆးလွႆး ပူတ်းဢွၵ်ႇႁွၵ်ႇၵႂၢႆးၼၼ်ႉယဝ်ႉသေလႄႈ ပွႆႇသဵင်ႁွၵ်ႇမေႃးပဵၼ်ၵမ်းပဵၼ်ၵမ်း သုတ်းၶဝ်ႈၵႂႃႇပဵၼ်ၵမ်း တေႃႇႁွတ်ႈၽႅဝ်ၵႂႃႇတီႈႁိမ်းၵေႃႉသေမၼ်းၼၼ်ႉယဝ်ႉၶႃႈ။ မိူဝ်ႈၼၼ်ႉ ဢၢႆႈလၵ်းၵေႃႈ ၵိူဝ်းထၢင်ႇဝႃႈပဵၼ်ၵႂၢႆးလႄႈ ႁိုတ်းႁေႃႈယူႇ ႁိူၺ်း ၵႂၢႆးတူဝ်ၼႆႉႁိူၺ်း ဝႃႈၸိူင်ႉၼင်ႇၼႆသေ ၵမ်းၼၼ်ႉ ဢၢႆႈလႅမ်ၸင်ႇလၢတ်ႈဝႃႈ ဢၢႆႈဢိူၺ်း မႂ်းတၵ်းပၢႆႈတၢင်းလႂ်ထႅင်ႈလူးၵွၼ်ႇ ဢဝ်မႃးသႅင်ၸိူဝ်းၼၼ်ႉ ၵဝ်တေဢဝ်မိူဝ်း ၵဝ်ဢမ်ႇႁဵတ်းမိူၵ်ႈၸိူင်ႉၼင်ႇမႂ်းၵူၺ်း ဝႃႈၼင်ႇၼႆသေ ဝၢႆးသေၼၼ်ႉ ၶဝ်သိုပ်ႇၶၢဝ်းတၢင်းမိူဝ်းၵႂႃႇထႅင်ႈလႄႈ ဢၢႆႈလၵ်းတွင်ႉၸဵပ်းမႃးသေယဝ်ႉၵေႃႈ လႅၼ်ႈၶဝ်ႈယုမ်ႉၵႂႃႇ။ ဢၢႆႈလႅမ်ၵေႃႈ ဢွၵ်ႇပၢႆႈၵႂႃႇၸူးပူႇယၢင်းထဝ်ႈၵေႃႉၼိုင်ႈသေ လၢတ်ႈဝႃႈ ပူႇဢိူၺ်း ပေႃးဢၢႆႈလၵ်းမႃးထၢမ်ႁႃၼႆၸိုင် ယႃႇပေလၢတ်ႈသေၵမ်းၶႃႈၼႃႈ။ ၵဝ်ၶႃႈတေၶိုၼ်းတဵတ်ႇယူႇ ၵႃႈၼိူဝ်ထဵင်ၼႆႉၵူၺ်းၶႃႈဢေႃႈ ဝႃႈၸိူင်ႉၼင်ႇၼႆၶႃႈ။ လိုၼ်းမႃးၼၼ်ႉ ဢၢႆႈလၵ်းၶိုၼ်းပေႃႇၽုတ်းမႃးထူပ်းႁၼ်မၼ်းၼွၼ်းၵူမ်ၽႃႈယူႇလႄႈ မၼ်းၸင်ႇဝႃႈ ဢၢႆႈဢိူၺ်း ႁဝ်းသွင်ၵေႃႉၼႆႉ ပေႃးၶဵင်ႇဢၢင်ႈပၢႆႈၵၼ်ယူႇၸိူင်ႉၼႆတိၵ်းတိၵ်းၸိုင် သႅင်ၼႆႉတေႁၢႆလၢႆပႅတ်ႈၼႂ်းမိုဝ်းႁဝ်းယဝ်ႉ။ ဢဝ်မႃး ၵဝ်တေဢဝ်မိူဝ်း ၵဝ်တေဢမ်ႇဢဝ်ပၢႆႈၵႂႃႇတၢင်းလႂ် ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈဢၼ်ႁွတ်ႈၽႅဝ်ၵႂႃႇႁိမ်းဝၢၼ်ႈပိူၼ်ႈတီႈၼိုင်ႈၸိုင် ဢၢႆႈလႅမ်ငိၼ်းတွင်ႉမႆႈၶဝ်ႈလႄႈ ၸႂ်ႉဢၢႆႈလၵ်းၵႂႃႇႁႃသိုဝ်ႉၶဝ်ႈသုၵ်းၽၵ်းသုၵ်းမႃး။ ဢၢႆႈလၵ်းၵေႃႈ ပႃးဢဝ်သႅင်တင်းသၢမ်လုၵ်ႈ ဢွၵ်ႇၵႂႃႇၸူးႁိူၼ်းမႄႈမၢႆႈၵေႃႉၼိုင်ႈသေယဝ်ႉ သႂ်ႇသူပ်းသႂ်ႇၺၢၼ်ႇ ႁဵတ်းၼင်ႇႁၢင်ႈပဵၼ်ၵူၼ်းတၢႆယဝ်ႉ။ ဢၢႆႈလႅမ်ပႂ်ႉယူႇႁိုင်ယဝ်ႉသေလႄႈ ပိူဝ်ႈဢၼ်ၵေႃႉသေမၼ်းဢမ်ႇပေႃႇမႃးလႄႈ ၸင်ႇၸွမ်းမႃးႁႃႁိူၼ်းၼိုင်ႈယဝ်ႉႁိူၼ်းၼိုင်ႈ တေႃႇပေႃးၵႂႃႇႁၼ်မႄႈမၢႆႈၵေႃႉၼိုင်ႈ ႁဵတ်းၵႅင်ႈၼင်ႈႁႆႈပႂ်ႉတူဝ်တၢႆယူႇၼၼ်ႉ။ မႄႈမၢႆႈၼၼ်ႉၵေႃႈ ႁေတၵ်ႉထၢမ်တူၺ်းမၼ်းလႄႈဝႃႈ ပီႈၶဝ်ဢိူၺ်း မီးတၢင်းလူဝ်ႇသင်ၶႃႈ တူၺ်းၶႃႈလူး ၵဝ်ၶႃႈမီးလုၵ်ႈၸၢႆးဢွၼ်ႇၵေႃႉလဵဝ်ၵူၺ်း တၢႆပႅတ်ႈယဝ်ႉၼႆ။ ပေႃး တွၼ်ႈၼိုင်ႈလႆႈၵေႃႈ ၸွႆႈထႅမ်ငိုၼ်း တႃႇၽုင်းလၢင်းသၢင်းၵျူဝ်ႇသေဢိတ်းၼိုင်ႈၶႃႈလႄႈၼႆ ဝႃႈၸိူင်ႉၼင်ႇၼႆသေ ၵမ်းၼၼ်ႉ ဢၢႆႈလႅမ်သမ်ႉဝူၼ်ႉပႃႈၼႂ်းၸႂ်ဝႃႈ မိူဝ်ႈၵႆႈမိူဝ်ႈႁဝ်းမႃးၼၼ်ႉ ၵႃႈၼႂ်းမၢၼ်ႈၼႆႉ ၵူၼ်းတၢႆယင်းဢမ်ႇမီးသေၵေႃႉ ဝႃႈဢမ်ႇဝႃႈတေပဵၼ်ၺၢၼ်ႇဢၢႆႈလၵ်းၵူၺ်း ဝႃႈၸိူင်ႉၼင်ႇၼႆသေ ၵႂႃႇၼင်ႈႁိမ်းတူဝ်တၢႆ လၵ်ႉဢဝ်ၶဵမ်တႅင်းတူၺ်း။ မိူဝ်ႈၼၼ်ႉ ဢၢႆႈလၵ်းယိူၼ်ႉဢမ်ႇလႆႈ ပဵၼ်ဢၼ်ၸဵပ်းသႅပ်ႇၼႃႇလႄႈ ၽုတ်ႇလုၵ်ႉၼင်ႈၵမ်းလဵဝ် လၢတ်ႈၵႂၢမ်းၵႂၢင်ၵႂၢင်ၵႃးၵႃးယူႇၸိူင်ႉၼၼ်သေ ဢၢႆႈလႅမ်ယွၼ်းဢဝ်သႅင်ၸိူဝ်းၼၼ်ႉ လူင်းႁိူၼ်းၵႂႃႇသေယဝ်ႉ သင်ႇလၢတ်ႈဝႃႈ ဢၢႆႈဢိူၺ်း ပေႃးမႂ်းလႆႈႁေႃႇၶဝ်ႈႁေႃႇၽၵ်းယဝ်ႉၸိုင် ၸွမ်းမႃးႁႃဝႆးဝႆးလႃႈၼႃႈ ၵဝ်တေမိူဝ်းပႂ်ႉၶိုၼ်း ၵႃႈတီႈပၢင်ၶျႃးပူၼ်ႉမႃးၸိူဝ်းၼၼ်ႉ။ လိုၼ်းၼၼ်ႉ ဢၢႆႈလၵ်းပႃးဢဝ်ႁေႃႇၶဝ်ႈၸွၵ်းၽၵ်း မႃးႁွင်ႉႁႃၵေႃႉသေမၼ်း တီႈပၢင်ႇလိုဝ်ႈသေၵေႃႈ ဢမ်ႇထူပ်းဢမ်ႇၺႃးသေ ၶႆႈၸွမ်းႁွႆးတိၼ်မၼ်းၵႂႃႇတိၵ်းတိၵ်း တေႃႇႁွတ်ႈၽႅဝ်ထိုင်တီႈ ငဝ်ႈမႆႉႁုင်းလူင်တူၼ်ႈၼိုင်ႈ။ မိူဝ်ႈဢၼ်မၼ်းဝၢႆႇသၢႆႉဝၢႆႇၶႂႃ လွမ်ႁႃၵေႃႉသေမၼ်းယူႇၼၼ်ႉ မၼ်းလႆႈႁၼ်ၵူင်မႆႉႁုင်း မီးတင်းႁွႆးတိၼ်ႁွႆးမိုဝ်း ၵၢၼ်းၶဝ်ႈၵႂႃႇယူႇ။ မၼ်းၸင်ႇၵႂႃႇဢဝ်ၽိူဝ်မႆႉၽိူဝ်တွၵ်ႇ ဢိုတ်းႁႄႉႁူးၼၼ်ႉသေယဝ်ႉၵေႃႈ ဢၢင်ႈတၵ်းဢဝ်ၾႆး ၸီႉၸုတ်ႇဢဝ်။ ဢၢႆႈလႅမ်ၵေႃႈ ၼႅတ်ႈႁွင်ႉလၢတ်ႈဝႃႈ ဢၢႆႈဢိူၺ်း မႂ်းယႃႇပေႁဵတ်းၸိူင်ႉၼႆ ၵဝ်တေဢွၵ်ႇမႃးၸူးမႂ်းၵူၺ်း ဝႃႈၼႆသေ ၵၢၼ်းသီႇတိၼ်ဢွၵ်ႇမႃးယဝ်ႉၼႆၶႃႈ။ ဝၢႆးသေၼၼ်ႉ ၶဝ်ဢဝ်သႅင်သၢမ်လုၵ်ႈ ၶႅဝ်းဝႆႉၽၢႆႇၼႃႈၶဝ်သေလႄႈ ၵႅမ်ႇၽႄမႅင်ႇၵၼ်ယဝ်ႉ။ ၵေႃႉလႂ်ၽႄၵေႃႈ ဢမ်ႇမႅၼ်ႈမဵဝ်းမၼ်း ထဵင်ၵၼ်ထၢၼ်ႈ ပေႃးဢူၼ်ႈပေႃးမေႃးလူင်းၵႂႃႇ ဢမ်ႇသုတ်းဢမ်ႇဝၢႆးလႄႈ ၽီလူင်ၸင်ႇဢွၵ်ႇမႃးၼႄတူဝ်မၼ်းၸဝ်ႈသေယဝ်ႉၵေႃႈ ၶႂၢႆးပၼ်သႅင်ဢၼ်ၶဝ်လႆႈမႃးၼၼ်ႉဢေႃႈ။ ၼင်ႇႁိုဝ်ၽူႈလႂ်တၵ်းတေလႆႈလိူဝ်တွၼ်းသေၽူႈလႂ်ၸိုင် မၼ်းၸဝ်ႈပၼ်ၶဝ်ဢဝ်မိူဝ်းၵႂႃႇ ယဵၵ်ႈၵေႃႉယဵၵ်ႈလုၵ်ႈၵူၺ်း။ လုၵ်ႈၼိုင်ႈၸမ်ႉ မၼ်းၸဝ်ႈဢဝ်သိမ်းဝႆႉ။ ၶဝ်ၵေႃႈဢမ်ႇႁတ်းတၵ်းသဵင်တၵ်းပၢၵ်ႇၵႂႃႇသင် သေၸိူဝ်ႉသေမဵဝ်းလႄႈ ႁပ်ႉၶၢမ်ႇတုင်းဢဝ်သႅင် ယဵၵ်ႈၵေႃႉယဵၵ်ႈလုၵ်ႈၼၼ်ႉသေ ၸင်ႇၵူမ်ႈၼႃႈဢွၵ်ႇမိူဝ်းၵႂႃႇ ႁင်းၽႂ်ႁင်းမၼ်းသေယဝ်ႉၼႆၶႃႈ။ ယွၼ်ႉၼၼ်လႄႈ ဢီႈသင်ၵေႃႈလီ သင်ဝႃႈႁဝ်းၶႃႈ မေႃၸႅၵ်ႇမေႃၽႄၼႆၸိုင် ယုမ်ႇယမ်ဝႃႈ ဢပုမ်ႇလွင်ႈဢၼ်ၼႆႉၼၼ်ႉ တေပဵၼ်ၶေႃႈသွၼ်ၸႂ် ယဝ်ႉၵေႃႈပဵၼ်တီႈ ႁႂ်ႈပီႈၼွင်ႉၶဝ်လႆႈပဵၼ်လႆႈမီးပၢႆးဝူၼ်ႉဢွၵ်ႇလမ်ႇလိူဝ်သေ တွၼ်ႈတႃႇၶဝ်သွင်ၵေႃႉၼႆႉယူႇ ဝႃႈၸိူင်ႉၼင်ႇၼႆၶႃႈ။ ၵူၺ်းၵႃႈ ဢမ်ႇတၢပ်ႈလူဝ်ႇတွပ်ႇၶႃႈၼႃႈ။ ထွမ်ႇယဝ်ႉၼႆၵေႃႈ ၶႅၼ်းတေႃႈမေႃထတ်းသၢင်တူၺ်းသေၵမ်းၼႆ။ ၼႆႉၵေႃႈပဵၼ်ဢပုမ်ႇ ဢဝ်မႃးၽၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၶႃႈ။ ၶၢဝ်းယၢမ်းပူၼ်ႉၵႂႃႇလၢႆလၢႆၼၼ်ႉ သုမ်းလူင်သုမ်းလၢင် သုမ်းဢၼ်ပဵၼ်မဵဝ်းသုမ်းယဝ်ႉသေ ဢမ်ႇဢဝ်သင်မႃးတႅၼ်းတၢင်ဝႆႉ။ ၸႂ်ႈၼႃႇ။ ၵွပ်ႈၼႆ ၶဝ်လဵၵ်ႉဢႃႈ ယႂ်ႇမႃး မိူဝ်ႈလဵဝ်ယႂ်ႇမႃး ၶိုၼ်းၶႂ်ႈလဵၵ်ႉ ၸွင်ႇတေလႆႈ။ လႆႈ လႆႈ။ ဢၼ်ၼၼ်ႉၵေႃႈ တေလႆႈပွင်ႇၸႂ်။ ၵွပ်ႈၼႆ ၵၢၼ်ႁဵတ်းၼႆႉ မိူဝ်ႈလႂ်မိူဝ်ႈၼၼ်ႉ တေႃႇယၢမ်းလႂ် တေလႆႈႁဵတ်းၶၢဝ်းၼၼ်ႉ ႁႂ်ႈမႅၼ်ႈၶၢဝ်းၼၼ်ႉ။ ၸင်ႇဝႃႈ တီႈမိူင်းၼႃႈၽိူၵ်ႇၶဝ်ၸိုင် ယၢမ်ႈလႆႈဝႃႈဝႆႉၼိုင်ႈ ၵၢၼ်ႁဵတ်းၼႆႉ တေလႆႈတႄႇၸႂ်မိူဝ်ႈလဵၵ်ႉဢေႃႈ။ မိူဝ်ႈလဵဝ်ၼႆႉ ၶႅၼ်းၼႃႇ မွၼ်ႇတႄႇသေႃႇရီႇၼႆႉ မၼ်းၸင်ႇဝႃႈဝႆႉၼိုင်ႈ ၵၢၼ်ႁဵတ်းၼႆႉ တေလႆႈတႄႇၸႂ်မိူဝ်ႈလဵၵ်ႉဢူႈဝႃႈ လုၵ်ႈဢွၼ်ႇၼႆႉ ၸၢင်ႈၵွႆဢူႈႁဵတ်းၼႆႉ ဝၼ်းၶဝ်ၶျေႃးၶဝ်လၢတ်ႈၼႄၶဝ်ၼႆႉ ၶဝ်တိုဝ်းပွင်ႇၸႂ်ဝႃႈ တၢင်းႁၵ်ႉႁွမ်လႄႈ ဢၼ်ပူင်သွၼ် တီႈၼႂ်းဢူႈၼၼ်ႉ ပေႃးလႆႈတွင်းၸပ်းၵႂႃႇၸိုင် ၸပ်းၵႂႃႇတေႃႇၸူဝ်ႈတေႃႇပၢၼ်ဝႃႈ လိုမ်းၶိုၼ်းႁဵတ်းပွင်ႇ ၵွပ်ႈပိူဝ်ႈသင် မၼ်းမွင်ၵူၼ်းဢၼ်ထိုင်တွၼ်ႈတၢင်းမၼ်း မၼ်းမွင်ၶၢမ်ႇၸႃးၼႆႉတိုၵ်ႉတိုၵ်ႉ ၼေႃႈ ၶဝ်လႆႈပွင်ႇၸႂ်ၸိူင်ႉၼႆ။ ၸင်ႇဝႃႈ ၶၢဝ်းယၢမ်းဢၼ်သုမ်းၵႂႃႇၼၼ်ႉ ပဵၼ်မဵဝ်းဢၼ်ဢမ်ႇတႅၼ်းတၢင်ၶိုၼ်းလႆႈသေဢမ်ႇဢႃး ပဵၼ်တၢင်းသုမ်း ဢၼ်ဢမ်ႇမႃးၶိုၼ်းထႅင်ႈသေပွၵ်ႈယဝ်ႉ ၼေႃႈ။ ပဵၼ်တၢင်းသုမ်းလူင်သုမ်းလၢင်သေဢမ်ႇဢႃး ပဵၼ်သုမ်းဢၼ်ယႂ်ႇသေပိူၼ်ႈ ဢၼ်သုင်သေပိူၼ်ႈ။ ၵွပ်ႈပိူဝ်ႈၼႆ ၶၢဝ်းယၢမ်းၼႆႉ လူဝ်ႇလႆႈပွင်ႇၸႂ်သေလႄႈ မေႃဝႆႉမၼ်းပဵၼ်ဢၼ်ၵႃႈယႂ်ႇၶၼ်လူင်ဢေႃႈ။ မိူဝ်ႈၼႆႉ ႁဝ်းသႂ်ႇထႅင်ႈၵေႃႈ ပေႃးၸိူင်ႉၼႆ ၶၢဝ်းယၢမ်းဢၼ်ပူၼ်ႉၵႂႃႇ သိုဝ်ႉၶိုၼ်းဢဝ် ဢမ်ႇလႆႈ။ တႅမ်ႈဝႆႉၸိူင်ႉႁိုဝ်ၶႃႈၼေႃႈ။ ၶၢဝ်းယၢမ်းဢၼ်ပူၼ်ႉၵႂႃႇ သိုဝ်ႉၶိုၼ်းဢဝ်ဢမ်ႇလႆႈ။ ၵွပ်ႈၼႆ ပေႃးသိုဝ်ႉၶိုၼ်းဢဝ်လႆႈၼႆ ၸဝ်ႈငိုၼ်းသၢင်ႈၶဝ်ၼႆႉ တေဢုပ်ႉၵမ်ႇၽႃႇၼေႃႈ။ မိူဝ်ႈလဵဝ် ပိူၼ်ႈဢဝ်ၸဝ်ႈငိုၼ်းသၢင်ႈဢုပ်ႉၵမ်ႇၽႃႇၼေႃႈ။ ပိူၼ်ႈလူဝ်ႇဢဝ်တၢင်းႁူႉတၢင်းမေႃ လွင်ႈၶတ်းၸႂ်ၶတ်းၵႆႉသေလႄႈ ၵွင်ႉပွင်ၽုင်ႇၾႃႉလူင်ဝႆႉ။ ထႅင်ႈၶႅဝ်ၼိုင်ႈ ၶဝ်တေဝႃႈ ၵူၼ်းလိုမ်းတူဝ်။ လိုမ်းတူဝ်ၼႆႉ ထႅင်ႈမဵဝ်းဝႃႈ လူင်ထိင်းၼႆၵေႃႈၼႃႇ၊ လူင်တူဝ် လိုမ်းထိင်းၼႆ တႆးႁဝ်းဝႃႈ။ မိူဝ်ႈလဵဝ် ႁဝ်းတေတႅမ်ႈမႃး ၵူၼ်းလိုမ်းတူဝ်။ ယၢမ်းႁဝ်း ႁႂ်ႈမီးၽွၼ်းလီၵႃႈႁိုဝ်ၼႆ မႃးဢိင်ၼိူဝ်ၼၼ်ႉၼေႃႈ။ ၸဵမ်မိူဝ်ႈၵမ်ႇၽႃႇတႄႉ ၵူၼ်းမိူင်းဝၼ်းပွတ်းဢွၵ်ႇႁဝ်းၼႆႉ မေႃယူႇသႃႇၵိၼ်လူမ်းၼႆၼႆႉ ယူႇၼိူဝ်ၼမ်ႉလိၼ်ႁိၼ်ၽႃ ဢၼ်မွၼ်းမၢၵ်ႈ ၼႂ်းၼမ်ႉသမ်ႉမီးပႃမၼ်း ၼိူဝ်လိၼ်သမ်ႉမီးၶဝ်ႈမွၼ်း ၼေႃႈ။ ယူႇလီမိူင်းၶဝ်ႈဝၢၼ် ပႃမၼ်းသေယဝ်ႉ လူင်တူဝ်လိုမ်းထိင်း ၸႂ်ႉၶၢဝ်းယၢမ်း ၼေႃႈ။ ၵိၼ်ၶဝ်ႈဝၼ်းသွင်တႃႇသၢမ်တႃႇ လီပႂ်ႉဝၼ်းတၢႆၼႆႉ ထဝ်ႈၵႂႃႇ ထဝ်ႈၵႂႃႇ။ ယၢမ်းမိူဝ်ႈလဵဝ်ၼႆႉ ၸႂ်ၸိူင်ႉၼၼ်ယဝ်ႉ ပေႃးႁဝ်းၶုၵ်းၸႂ်လႆႈၶုၵ်းတူဝ်ႁဝ်း ၶၢဝ်းယၢမ်းဢၼ်ဝႃႈၼၼ်ႉ မၼ်းပဵၼ်မဵဝ်းသိုဝ်ႉၶိုၼ်းဢဝ်ဢမ်ႇလႆႈလႄႈ ယွၼ်ႉမီးငိုၼ်းသေဝႆႉ ၶိုၼ်းသိုဝ်ႉဝႃႈ ၶႂ်ႈၵေႃႈ ပေႃးလဵၵ်ႉၵႂႃႇလႄႈ ၶၢဝ်းယၢမ်းၵေႃႈ ႁဝ်းၶိုၼ်းမီးႁႅင်း 50 ပီ 100 ပီလႄႈ မၼ်းပဵၼ်လႆႈလႄႈၼေႃႈ။ ၵူၼ်းဢၼ်ၶဝ်လိုမ်းတူဝ်ၼႆႉ ဢမ်ႇမေႃသေလၢႆၶၢဝ်းယၢမ်း။ ပေႃးၼႆ ၵူၼ်းလိုမ်းတူဝ်ၼႆႉ ၶဝ်ပဵၼ်ၵူၼ်းဢီႈသင်ၼႃႇ လႆႈပဵၼ်ၵူၼ်းမႃး ၶၢမ်ႇၸိုဝ်ႈဝႃႈပဵၼ်ၵူၼ်းသေယဝ်ႉ ၶဝ်သုမ်းၵႂႃႇသုမ်း ၼေႃႈ သုမ်းဢီႈသင် သုမ်းၵႂႃႇၸၢတ်ႈပၢၼ်ၶဝ် ၸမ်ၶိုင်ပွင်သင်ၼႃႇ။ ၵွပ်ႈၼႆ တီႈၼၼ်ႈ ၼင်ႇႁိုဝ်ႁဝ်းပေႃးတေမေႃႁၼ်လွင်ႈၶၢဝ်းယၢမ်းပဵၼ်ၵၢၼ်ၶၼ်ၼႆႉ မေႃၸႂ်ႉတိုဝ်းမၼ်းၵႂႃႇၼႃႇ ႁဝ်းတေလႆႈမီးပၼ် လွင်ႈယၢမ်း ၽႅၼ်ၵၢၼ် မီးလႆႈမီးဢႃႈ လူဝ်ႇလႆႈမီး ၼေႃႈ ႁဝ်းတေလႆႈမီးၵၼ် လွင်ႈယၢမ်း ႁဝ်းလႆႈမီးၼိပ်ႉပၢၼ်ႇၼႃႇ လွင်ႈယၢမ်း ၼႆသေမႃးလႃႈ ပေႃးမီးလွင်ႈယၢမ်းၵေႃႈ လႆႈမီးၽႅၼ်ၵၢၼ် ႁဝ်းတေလႆႈမီးၵၼ် လွၵ်းလၢႆးၽႅၼ်ၵၢၼ် သမ်ႉၶိုၼ်းယုင်ႈၶိုၼ်း တီႈၶိုၼ်းလၢႆး ၶိုၼ်းပၢင်တိုၵ်းၽွင်ႈ ထွၼ်ဢဝ်လိၵ်ႈလၢႆးၼႆႉၼႃႇ ၸင်ႇၶိုၼ်းမႃးတႄႇမွၵ်ႇၼႆ ၶိုၼ်းၼႃႇၼေႃႈ။ မိူဝ်ႈဝၼ်းၼၼ်ႉ ႁဝ်းမေႃဝႃႈ ၵၢၼ်ႁဵတ်းလိၵ်ႈႁဵတ်းလၢႆးၼၼ်ႉ တေလႆႈဝႆႉၸႂ်ယိုဝ်းယိုဝ်းယၢဝ်းယၢဝ်းသေလႄႈ ၵဵပ်းဢဝ် တေလႆႈမႃးၵၢၼ်ႁဵတ်းၵၢၼ်ဢီႈသင်ၵေႃႈ ၵဵပ်းမၼ်း ႁႂ်ႈမေႃ ၸွင်ႇတေၸဵဝ်းၵဵပ်း ႁဵတ်းတူၵ်းယိုဝ်းၵႃႈႁိုဝ် ဢမ်ႇမေႃၼပ်ႉယမ်ၶၢဝ်းလႂ် ပေႃးၼၼ် ၵဵပ်းမၼ်းၼႆႉ ႁႂ်ႈမေႃၵေႃႈ ပေႃးဝႃႈလီယဝ်ႉၼႆၵေႃႈ မဵဝ်းမၼ်းသမ်ႉမေႃတဵၼ်းၼေႃႈ သမ်ႉမေႃပဵၼ်ဢွၵ်ႇၵႂႃႇ မၼ်းၼၢၼ်းပဵၼ် ၵႆႉၼႃႇဝႃႈႁိုဝ်ၵေႃႈ ၵႃႈတေလႆႈဝႆႉၸႂ်ယိုၼ်းၸႂ်ယၢဝ်းသေၵမ်း ၼေႃႈ ၼၼ်ႉၸႂ်ယိုၼ်းၸႂ်ယၢဝ်းၼႆႉ လူဝ်ႇမေႃၼပ်ႉယမ်ၵႃႈႁၼ်သေဢႃႈ တေလႆႈႁၼ်ထိုင်တေႃႇ ဢၼ်လဵၵ်ႉဢၼ်ၼွႆႉသေတႃႉၵေႃႈ မၢင်ပွၵ်ႈၼႆႉ မၼ်းၵႃႈႁၼ် မႃးယူႇၼႂ်းၶႅၼ်းၼႃႇလႄႈ ပိူၼ်ႈယိပ်းၶူဝ်းၶွင်မႃးဝႃႈၼႃႇ ႁဝ်းလၢတ်ႈၵႅၼ်ႇတိုၼ်ႇၽိုၼ်းဝႃႈ မီးၽၢႆႇၼႂ်းဝႆႉ 526 ၼႆႉ ဢတ်းလႆႈသဵင်ပဵၼ်လၢႆၸူဝ်ႈမူင်း 160 ၸူဝ်ႈမူင်း မီးတၢင်ႇႁူဝ်မႄႈမိုဝ်းႁဝ်း ၼႂ်းၼိုင်ႈႁူဝ်မႄႈမိုဝ်းၼၼ်ႉ ဢၼ်ဢွၵ်ႇထၢတ်ႈမၼ်းႁဵတ်းၵၢၼ်ၼၼ်ႉၼႃႇ ၶိတ်းဢၼ်ၶဝ်ႁွင်ႉ ဢၼ်လဵၵ်ႉလဵၵ်ႉလွၵ်းလွၵ်း ဢၼ်မီးတိၼ် ဢၼ်မီးႁွႆးၼႆႉၼႃႇ ဢူဝ်ႈ ပေႃးၼၼ်ဝႃႈ ပိူၼ်ႈလၢတ်ႈၵႂႃႇၼႆႉ မၼ်းလူဝ်ႇလႆႈတီႉသဵင်ပိူၼ်ႈဝႆႉလူး။ မၼ်းသမ်ႉပဵၼ်လၢႆးမၢႆယွတ်ႇ လၢႆးမၢႆယွတ်ႇၼႆႉဝႃႈ ပဵၼ်တီႇၸီႇတႄႇၼၼ်ႉၼႃႇ ၼႆႉၼႃႇ လၢႆးၵႂႃႇၵူႈၵမ်းၵူႈၵမ်းၼႃႇ ၸွင်ႇယၢင်ႇၼႃႇ တီႈမူင်းမိုဝ်းၸိူဝ်းၼႆႉၵေႃႈမီး မူတ်းၼႆႉၼႃႇ မၼ်းပဵၼ်လၢႆးမၢႆယွတ်ႇ တေတွင်းမၢႆလႄႈ ဢူဝ်ႈ မိူဝ်ႈၼၼ်ႉ ပွင်မႃးလွတ်ႈၶႆႈၼႃႇ မၼ်းတွင်းပၼ် လဵၵ်ႉသေတႃႉၵေႃႈ ၵႃႈပၢၼ်လဵဝ်ၼႆႉ ၶၢၼ်ႉတႄႉတႄႉပႆဢႃႈ ၼေႃႈ။ ႁဝ်းၵုမ်ႇၵူဝ် မၢၵ်ႇမူဝ်ႇထႃႇလူင် ၵွင်ႈၸၢၵ်ႈယၢဝ်းသေယဝ်ႉ ၵွင်ႈၵွင်ႈ ဢၼ်ႁဵတ်းတီႈၼႆႈၼႆႉ ယူႇဝႃႈပဵၼ်တၢင်းလီ ဢၼ်ၼႆႉၵေႃႈ ပေႃးပိုတ်းသႂ်ႇၺႃးၵႂႃႇ ႁူဝ်ၵူၼ်းႁဝ်းသိုဝ်ႈသိုဝ်ႈၼႆႉ ၼႆႉၵေႃႈ ၼၼ်ႉလႄႈ လဵၵ်ႉသေတႃႉၵေႃႈ ၶၢၼ်ႉတႄႉတႄႉလႆႈၼေႃႈ။ ၵေႃႈၼႆႉၵေႃႈ ၶႅၼ်းၶႅဝ်ၼေႃႈ ႁဝ်းတေဝႃႈ လဵၵ်ႉသေတႃႉၵေႃႈ ဢၼ်ၼႆႉၵေႃႈ လမ်ႇလွင်ႈပုၼ်ႈဝၢၼ်ႈၵၼ်ၼႆႉၼေႃႈ လႆႈဢိူဝ်ႈ ၶၢၼ်ႉၼႆႉၼႆႉ ပဵၼ်ႁႅင်းလႆႈယူႇ။ ၵွပ်ႈၼႆ လုၵ်ႈဢွၼ်ႇႁဝ်းၼႆႉ ၵေႃႉလဵၵ်ႉသေတႃႉၵေႃႈ ယႃႇပေၶၢတ်ႇထၢၼ်ႇတိုၼ်း။ လုၵ်ႈဢွၼ်ႇမိူဝ်ႈၼႆႉ တေပဵၼ်ဢူႈဝူၼ်ႉလူင်မိူဝ်းၼႃႈ ၼႃႈ။ ဢဝ်မိူဝ်းၼႃႈၼၼ်ႉၵႆယူႇ လဵၵ်ႉၵေႃႉၼိုင်ႈ လဵၵ်ႉဢိူဝ်ႈ မၼ်းမီးႁႅင်းမႃးၼေႃႈ။ ၸႂ်ႉတိုဝ်းလႆႈၼင်ႇလုၵ်ႈဢွၼ်ႇဢိူဝ်ႈ ၼေႃႈ။ ၸႂ်ႉတိုဝ်းၵႂႃႇမူၼ်ႈသိူဝ်းၼႂ်းၸူဝ်ႈပၢၼ်လႆႈဢိူဝ်ႈ လဵၵ်ႉသေတႃႉၵေႃႈ ၵွပ်ႈၼႆ လဵၵ်ႉသေတႃႉၵေႃႈ ပဵၼ်ႁႅင်းလႆႈယူႇ။ ထၢၼ်ႇၼႆႉၼႆႉ ပဵၼ်ပေႃးမီးပၵ်းပိူင် ပေႃးမီးပၵ်းပိူင် ဢဵၼ်ႇဢဵၼ်ႇဢဵၼ်ႇၼမ်ၼႆႉ ၼွၼ်းၵူၼ်းယူႇ ႁဵတ်းမုင်ႈမွင်ႈၵႃႈ ၵေႃႈၵႅတ်ႇယူႇၼၼ်ႉလႄႈ ၶိုတ်းလၢႆးၼၼ်ႉလႄႈ လႆႈ တေလႆႈမီးပၵ်းပိူင် လႆႈဢႃႈ သႂ်ႇတူၺ်းတူၺ်း တူၼ်ႈၸဝ်ႈၼႆႉဝႃႈၼႆဝႃႈ။ လဵၵ်ႉသေတႃႉၵေႃႈ ပဵၼ်ႁႅင်းလႆႈယူႇ ပေႃးမီးပၵ်းပိူင်။ လူဝ်ႇမီးပၵ်းပိူင် ၵွပ်ႈသင်ၼႃႇ ပေႃးမီးပၵ်းပိူင် တီႈၼႆႈ ပၵ်းပိူင်ၼႆႉ မၼ်းႁဵတ်းႁႂ်ႈ ဢၼ်လဵၵ်ႉဢၼ်ဢွၼ်ႇ ဢၼ်ၼမ်ဢၼ်လၢႆၶဝ်ၼႆႉ ပေႃးမီးပၵ်းပိူင် မၼ်းမႃးၵပ်းသၢၼ်ၵၼ်ၼႆႉ မၼ်းၶဝ်ႈၵၼ်လီလီ။ မိူၼ်ၼင်ႇႁဝ်းႁဵတ်းႁိူၼ်းၼႃႇ သဝ်မၢင်ဢၼ်ပွတ်း မၢင်ဢၼ်ယၢဝ်း မူၼ်းမၼ်းတူင်ႇ မၼ်းၵႅတ်ႇ မၼ်းၶိုၼ်ႈ မၼ်းၼႆၼႆႉ ပေႃးမီးပၵ်းပိူင် လိူဝ်ၵႃႈၼႆႉၼႆႉ မႃးၵပ်းၵၼ်ၼႆၼႆႉ မၼ်းၶဝ်ႈၵၼ်တၢင်းၵႂႃႇၶႃႈ။ မိူဝ်ႈဢၼ်ႁဝ်းတၢင်ၵပ်းသၢၼ် ၵပ်းသၢၼ် ၵပ်းဢၼ်ဝႃႈ သွင်ဢၼ်မႃးတေႃႇၵၼ် ႁႂ်ႈပဵၼ်ဢၼ်လဵဝ် သၢၼ်ဝႃႈၼၼ်ႉသမ်ႉ ဢၼ်ဢမ်ႇမိူၼ်ၵၼ် မႃးၶတ်းႁေဢဝ်ႁႅင်းၵၼ် ၵပ်းသၢၼ် မိူဝ်ႈမႃးၵပ်းသၢၼ်ၼႃႇ ၼေႃႈ မၼ်းၸင်ႇၸၢင်ႈႁဵၼ်း ႁႅင်းၽွမ်ႉ ႁႅင်းဢၼ်မႃးၸွႆႈၵၼ်ၼႆႉ ႁႅင်းဢၼ်လဵဝ်ဢမ်ႇၸႂ်ႈ ႁႅင်းၽွမ်ႉဢၼ်ၼၼ်ႉလၢႆဢၼ် ဢၼ်ၼွႆႉလၢႆဢၼ် ပေႃးမႃးၵပ်းသၢၼ်ၵၼ်ၼႆႉ ၶဝ်ပဵၼ်ႁႅင်းၽွမ်ႉ ႁႅင်းၽွမ်ႉၼႆႉ ယႂ်ႇသေႁႅင်းလူင်လူင်ဢၼ်လဵဝ် သူတေႁူႉ ၸိူၵ်ႈလူင်သိုဝ်ႈယႂ်ႇယႂ်ႇဢၼ်ၼိုင်ႈၼႆႉ ၸိူၵ်ႈသတိ ၼႆႉၵၼ်ၼႆႉ မႃးၽၼ်းႁွင်ႉၵၼ်ၼႆႉ ၸၼ်တိုၵ်းယိုဝ်းၵၼ်ဝႃႈ သူးသၢင်ႇၽူင်းလူင်ၵွၼ်ႇၸၼ်ၼႆႉ တူတ်ႈၵႃးလူင်ၵွၼ်ႇၸၼ်ၵႂႃႇၼႆႉ မၼ်းၶၢတ်ႇ။ ဢၼ်ၼၼ်ႉၼႆႉဝႃႈ ႁႅင်းၸိူၵ်ႈၼိုင်ႈသဵၼ်ႈၼိုင်ႈသဵၼ်ႈ တိၵ်းတိၵ်းၵၼ်မႃးႁွင်ႉၵၼ်ၼႆႉ ၸၼ်လႆႈဢၼ်ၼၵ်းၼႃ ၽိတ်းမၼ်းတိၵ်းတိၵ်း မၼ်းပဵၼ်လႆႈ မိူၼ်ၼင်ႇၸိူၵ်ႈမၢၵ်ႇၵႅင်းၼႆႉၼႃႇ ပဵၼ်မၢၵ်ႇၵႅင်းၼႆႉ ပဵၼ်သဵၼ်ႈပဵၼ်သဵၼ်ႈ ဢဝ်မႃးၽၼ်းႁွင်ႉၵၼ် ပေႃးမၼ်း ၽူၼ်ယႂ်ႇမႃး ဢိတ်းဢိတ်း ၸိူဝ်းၽၼ်းမႃးၼႆႉ ၵေႃႈမၢၵ်ႇသၼီႇၸၼ်ဢွၼ်ႇပႃးမႃး ပႃးမႃးၵေႃႈ ၶႅၼ်းၼိတ်ႉၼိုင်ႈၼႃႇ မၼ်းပေႃးမီးၵွပ်ႈပိူင်ၼႆႉ မေႃၵပ်းသၢၼ်ၵၼ် မေႃႁဵတ်းပဵၼ်ႁႅင်းၽွင်ႈသေ ၶဝ်ၼႆႉ ပဵၼ်ႁႅင်းမႃး ၶႂ်ႈၸႂ်ႉတီႈလႂ်ၵေႃႈ ၸႂ်ႉလႆႈ။ မိူဝ်ႈႁဝ်းဝႃႈ ႁဝ်းၶိုၼ်ႈယႂ်ႇၼႆႉ ၵူၼ်းတႆးၸိူဝ်းၼႆႉ ၶဝ်ပႅတ်ႈလၢႆ ၶဝ်ႁပ်ႉၸိူဝ်ႉၶိူဝ်းလႄႈ မိူဝ်ႈၼၼ်ႉ ၶဝ်ထၢင်ႇပဵၼ် တႆးၵႅတ်ႇ တႆးယွၵ်ႇ တႆးၵႅတ်ႇလၢႆ တႆးၶႂ်ႈၵႂႃႇသူင်ႇမိူင်းထႆးၼႃႇ တႆးၶႂ်ႈၵႂႃႇလႄႇမိူင်းပိူၼ်ႈ ထၢင်ႇယႂ်ႇပိူၼ်ႈ ထၢင်ႇတိုၼ်းႁဝ်း ႁဝ်းထၢင်ႇၸိူင်ႉၼႆ မၼ်းၸႂ်ႈ ၵူၼ်းၵူႈၵေႃႉ တူဝ်မီးၸႂ်ၵူႈၵေႃႉ ယိင်ႈဝႃႈၸႂ်ႈ မႃးၸဝ်ႈသင်ႇၶႃႇဝႃႈ ႁပ်ႉၸိူဝ်ႉၶိူဝ်းၶဝ် မၼ်းၵေႃႈ ဢၼ်ၼႆႉၶဝ်ႁပ်ႉလႄႈ ၼေႃႈ။ ၽိူဝ်ႇႁဝ်းယႂ်ႇမႃး ႁဝ်းႁူႉပွင်ႇမႃး ႁဝ်းဢမ်ႇၶႂ်ႈၼႄပိူၼ်ႈၼႃႇ။ ၵူၼ်းၼႆႉ တူဝ်ၽႂ်ၵေႃႈၸႂ်မၼ်း ၵိၼ်ၶဝ်ႈၽႂ်ၶိုၼ်းမၼ်းယူႇ ယူႇၽႂ်ယူႇမၼ်း ႁဝ်းၵေႃႈဢမ်ႇၵႂႃႇလဵင်ႉပိူၼ်ႈ ၵွပ်ႈၼႆ ႁဝ်းမီးသုၼ်ႇ တေၵႂႃႇႁဵတ်းမေႃၼႂ်းတူဝ်ၼႆႉ ႁဵတ်းၼႄ ႁဵတ်းၼႄ ၼႆႉ ပေႃးၵႂႃႇဝႃႈၸိူင်ႉၼႆ ၸင်ႇႁဵတ်းၵေႃႈ ၵူၼ်းၵေႃႉၼၼ်ႉ သမ်ႉပဵၼ်ၵူၼ်းၶီႈၶၢႆဢႃႈ။ ပေႃးပိူၼ်ႈဝႃႈ မႂ်းႁဵတ်းၼႆ မႂ်းယူႇၸိူင်ႉၼႆ ႁဝ်းသမ်ႉပဵၼ်ၼႆဝႃႈ ၶီႈၶၢႆဢႃႈ။ ၵွပ်ႈပိူဝ်ႈၼၼ် ႁဝ်းၸင်ႇၵႆႉၶၼ်ၶေႃႈၵႂၢမ်းၼၼ်ႉ ၸႂ်ႉတႅမ်ႈၵူႈလီ။ ၵူၼ်းၵေႃႉဢၼ်ပႂ်ႉပိူၼ်ႈၸႂ်ႉၼႆႉ ၸင်ႇလုၵ်ႉႁဵတ်းၼႆ ပဵၼ်ၵူၼ်းဢၼ် ႁပ်ႉၶၼ်ဝႆႉ ဢဝ်ဝႆႉ ယိင်ႈဝႆႉ ဢီႈသင် ထၢတ်ႈၸႂ်ၶီႈၶႃႈ။ ၵွပ်ႈၼႆ ပေႃးဢမ်ႇၶႂ်ႈပဵၼ်ထၢတ်ႈၸႂ်ၶီႈၶႃႈ ယႃႇပေငေႃးပိူၼ်ႈၸႂ်ႉႁဝ်းသေၼင်ႇႁဵတ်း ႁဝ်းတေလႆႈပွင်ႇၸႂ်သေ လုၵ်ႉႁဵတ်းၸွမ်းတၢင်းႁူႉတူဝ်ၸဝ်ႈၵဝ်ႇ။ ၵူၼ်းဢၼ်ႁူႉၸွမ်းတၢင်းႁူႉတူဝ်ၸဝ်ႈၵဝ်ႇသေ လုၵ်ႉႁဵတ်းၼင်ႇတၢင်းၸႂ်ၸဝ်ႈၵဝ်ႇ ဢမ်ႇမွင်းၽႂ်ၸႂ်ႉၼႃႇ ပဵၼ်ၵေႃႉဢၼ်ၸဝ်ႈ ပိုင်ႈၶိုၼ်းတူဝ်ၸဝ်ႈၵဝ်ႇယဝ်ႉ။ ပေႃးဢၼ်ပိုင်ႈတူဝ်ၸဝ်ႈၵဝ်ႇၼၼ်ႉ ၸင်ႇပဵၼ်ၸဝ်ႈတီႈတူဝ်ၸဝ်ႈၵဝ်ႇ။ လိၼ်မီးဢႃႈ ပဵၼ်ၸဝ်ႈတီႈတူဝ်ၸဝ်ႈၵဝ်ႇ။ ဢၼ်ၼႆႉ တေလႆႈပွင်ႇ။ ႁဝ်းၵေႃႈပဵၼ်ၸဝ်ႈႁဝ်း ႁဝ်းၵေႃႈပဵၼ်ၶႃႈႁဝ်း ပဵၼ်သင်လႃႇ။ ယႃႇပေႁႂ်ႈတူဝ်လႆႈမႃးပဵၼ်ၼၼ်ႉၵူၺ်းၼႃႇ ပိူင်ၼွင်ႉဝႃႈၼႃႇ။ ဝႃႈလီလီလႄႈ ပေႃးသူပွင်ႇၸႂ်ၸိူင်ႉၼႆ ဢၼ်ႁဵတ်းသေတႃႉၵေႃႈ ယႃႇပေၵႂႃႇႁၼ်တိုၼ်းမၼ်း ၸွမ်းတီႈတီႈလႂ်တီႈၼၼ်ႉ ၼမ်ႉၵေႃႈတီႈၼမ်ႉ ၾႆးၵေႃႈတီႈၾႆး လိၼ်ၵေႃႈၼင်ႇလိၼ်ၼေႃႈ မၼ်းၸႂ်ႉလႆႈတီႈလႂ်တီႈၼၼ်ႈ။ မိူဝ်ႈလဵဝ် တႅမ်ႈဝႆႉၸိူင်ႉႁိုဝ် လဵၵ်ႉသေတႃႉၵေႃႈ ပဵၼ်ႁႅင်းလႆႈယူႇ ပေႃးမီးပၵ်းပိူင်။ ၶေႃႈၸူမ်းၵူႈၵေႃႉၵူႈၵူၼ်းၶႃႈ။ ႁဝ်းသင်ႇၵၼ်ၼႃႇ ယႃႇပေၶၢၼ်ႉၼႃႇ ယႃႇပေၶၢၼ်ႉၼႃႇ။ ႁဝ်းၶႃႈမႃးႁူပ်ႉမႃးထူပ်းၵၼ် တၢင်းႁူင်းပွႆႇသဵင်တီႈၼႆႈ ယုမ်ႇယမ်ဝႃႈတေပဵၼ်ၽွၼ်းလီ တွၼ်ႈတႃႇပေႃႈမႄႈပီႈၼွင်ႉၶဝ်ၶႃႈၼႃႈ။ တေယွၼ်းၽၢတ်ႇယၢၼ်ပေႃႈမႄႈပီႈၼွင်ႉႁဝ်းၶဝ်မိူဝ်းၵႂႃႇၵွၼ်ႇၶႃႈ။ ႁႂ်ႈလႆႈယူႇလီၵိၼ်ဝၢၼ် ၵၢင်ႉယၢၼ်ၽေးၶဵၼ်ၵၼ် တင်းမူတ်းတင်းသဵင်ႈၶႃႈ။ မွၼ်းမွၼ်းၶႃႈ။ 2 เป็นของใหม่ พร้อมเรียกร้องกัมพูชาเคารพในข้อตกลง อีกสักครู่กลับมาติดตามรายละเอียดครับ จากน้ำพระราชหฤทัยของพระบาทสมเด็จ